မႂ်ႇသုင်ၶႃႈ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၶွင်ႇသၢႆႁိူဝ်ႈဢၢၼ်ႇၶၢဝ်ႇႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ၶၢဝ်ႇလီသူၼ်ၸႂ် လၢႆလၢႆႁူဝ်ၶေႃႈၶႃႈၼႃႇ တေပဵၼ်မိူၼ်ၸိူင်ႉၼင်ႇ လွင်ႈၶိုပ်ႈၼႃႈပၢင်တိုၵ်း တီႈၸႄႈဝဵင်းၵျွၵ်ႉမႄး ယဝ်ႉၵေႃႈ တၢင်းၽၢႆႇလွင်ႈတူင်ႉၼိုင် ပႃႇတီႇမႂ်ႇသုင်ၸိုင်ႈတႆး လႄႈ သိုၵ်းၵူဝ်းၵၢင်ႉ MNDAA ပၼ်တၢမ်ႇတၢႆ ၵူၼ်းမီးတၢင်းၽိတ်း တီႈၸႄႈဝဵင်းသႅၼ်ဝီ ယဝ်ႉၵေႃႈ လွင်ႈဢၼ် ၽၢႆႇၽဵဝ်ႈမွႆးယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇ တီႉၺွပ်းလႆႈယႃႈမဝ်းၵမ် သၢင်ႈငိုၼ်း 29 ပီႇလီႇယၼ်ႇပၢႆ ၸဵမ်ၸိူဝ်းၼႆႉ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၶႃႈၼႃႇ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်း ၼဵၵ်းလၢႆႉ ၼဵၵ်းသျႄးပၼ်ၽွင်ႈၶႃႈၼႃႇ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် ၶၢဝ်ႇႁွင်ႈၵၢၼ်ၽၢႆႇၽဵဝ်ႈမွႆးယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃႇ တီႉၺွပ်းလႆႈယႃႈမဝ်းၵမ် တီႈၼႂ်းၸႄႈဝဵင်းပူဝ်ႇတထဝ်င်ႇၶႃႈ မိူင်းဝဵင်းလူင်ယၢင်ႇၵုင်ႇၶႃႈၼေႃႈ ဝဵင်းလူင်တႃႈၵုင်ႈၼၼ်ႉသေ သၢင်ႈငိုၼ်း တေတူၵ်းယူႇ 29 ပီႇလီႇယၼ်ႇပၢႆၼႆၼၼ်ႉ တေမႃးလူဢၢၼ်ႇၼႄၵႂႃႇၶႃႈၼႃႇ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ ၸုမ်းၽဵဝ်ႈမွႆးယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃႇ CCDAC ၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် တၢင်းၽၢႆႇၽဵဝ်ႈမွႆးယႃႈမဝ်းၵမ်ၶဝ် လႆႈပိုၼ်ၽၢဝ်ႇၵႂႃႇၼႆၶႃႈၼႃႇ ၼႂ်းဝၼ်းထီႉ 16 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ ၶၢဝ်းယၢမ်းၵၢင်ၼႂ်ၸဝ်ႉၶႃႈၼေႃႈ 1 မူင်းၶႃႈၼေႃႈ တၢင်းၽၢႆႇယေးပလိၵ်ႈႁၢၼ်တပ်ႉႁိူဝ်းၶႃႈၼေႃႈ ယဝ်ႉၵေႃႈ ယေးပလိၵ်ႈႁၢၼ်ၼႂ်းပိုၼ်ႉတီႈၶဝ် လၢႆလၢႆၸုမ်းႁူမ်ႈၵၼ်ၶႃႈၼႃႇ ႁူမ်ႈၵၼ်သေ ၶဝ်ႈၵူတ်ႇထတ်းတီႉၺွပ်းလႆႈ ႁိူဝ်းၸၢၵ်ႈလမ်းၼိုင်ႈ ဢၼ်တၢင်ႇယႃႈမဝ်းၵမ်ၶႃႈၼႃႇ ပဵၼ်မဵဝ်းယႃႈဢၢႆႉၶႃႈ ယႃႈဢၢႆႉၼႆႉၼႆႉ ၼမ်ႉၼၵ်းတင်းမူတ်း တေမီးယူႇ 997 ၵီႇလူဝ်ႇၶႃႈဢေႃႈ။ သင်ၸိူဝ်ႉဝႃႈ မႃးလႅၵ်ႈပဵၼ်ၶၼ်ငိုၼ်းၶႃႈၼႃႇ တေတူၵ်းယူႇမွၵ်ႈ 29.91 ပီႇလီႇယၼ်ႇၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈၸမ်ၸမ် 30 ပီႇလီႇယၼ်ႇဢေႃႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းဝႃႈၼပ်ႉၽတ်းၽဵင်ႇၶႃႈၼေႃႈ 30 ပီႇလီႇယၼ်ႇၼႆၵေႃႈ မၼ်းၵေႃႈတေတူၵ်းယူႇ 3000 လၢၼ်ႉၶႃႈၼႃႇ 3000 လၢၼ်ႉငိုၼ်းမၢၼ်ႈၶႃႈၼႃႇ။ ဢွင်ႈတီႈဢၼ်ၵူတ်ႇထတ်းတီႉၺွပ်းလႆႈယႃႈမဝ်းၵမ်ၼႆႉၶႃႈၼႃႇ ပဵၼ်ၼႂ်းၼႃႈၼမ်ႉ ပဵၼ်ၼႂ်းမႄႈၼမ်ႉယၢင်ႇၵုင်ႇၶႃႈၼေႃႈ ယၢင်ႇၵုင်ႇယိတ်ႉၼၼ်ႉၶႃႈၼႃႇ တီႈၸႄႈဝဵင်းပူဝ်ႇတထဝ်င်ႇၼၼ်ႉသေ မိူင်းဝဵင်းလူင်ယၢင်ႇၵုင်ႇၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉတီႉၺွပ်းလႆႈၼိူဝ်ႁိူဝ်းၸၢၵ်ႈၶႃႈၼႃႇ။ ဢေႃႈၶႃႈ ၽူႈႁေႃႈႁိူဝ်းၼႆႉသမ်ႉၼႆ တေပဵၼ်ၽူႈၵဵဝ်ႇၶွင်ႈၵၢၼ်ႁေႃႈႁိူဝ်းၼႆႉၶႃႈၼေႃႈ တေပဵၼ် ၶိၼ်မၢင်လိၼ်း လႄႈ တႅတ်ႉပၢႆႇထူး ဢမ်ႇၼၼ် ႁွင်ႉဝႃႈ ၵူဝ်ႇတႅတ်ႉပၢႆႇၼႆၶႃႈဢေႃႈ။ ယႃႈမဝ်းၵမ်ၼႆႉၶႃႈၼႃႇ တေတေႃႉသူင်ႇၵႂႃႇ ႁႂ်ႈၵႂႃႇထိုင်တီႈၼႂ်းၶၢဝ်းယၢမ်းၵၢင်ဝၼ်းတဵင်ႈ 12 မူင်း ၼႂ်းဝၼ်းထီႉ 17 ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈၼႆ ႁႂ်ႈယႃႈမဝ်းၵမ်ၼႆႉၶႃႈၼႃႇ ၵႂႃႇထိုင်တီႈ ႁႂ်ႈၵႂႃႇထိုင်တီႈ ၵုၼ်မျၢတ်ႉသႅင်းၶႃႈၼႃႇ လႄႈ တီႈပဵၼ် တီႈၼႂ်းၸႄႈဝဵင်းၵုင်းမဵဝ်ႉၶႃႈ ၼႂ်းမႄႈၼမ်ႉယၢင်ႇၵုင်ႇဝဵင်းၵွၼ်ႇၶႃႈၼႃႇ။ ၽူႈဢၼ်တေပႂ်ႉႁပ်ႉယႃႈမဝ်းၵမ်ၼႆႉၶႃႈၼႃႇ သမ်ႉမီးၸိုဝ်ႈဝႃႈ ၵူဝ်ႇမဵဝ်းၼၢႆႇ ဢမ်ႇၼၼ် ႁွင်ႉဝႃႈ ဢၵျီးၵဝ်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈယႃႈမဝ်းၵမ်ၼႆႉၶႃႈၼႃႇ ၶဝ်တေႁဵတ်းပဵၼ်ၶၵ်ႉပဵၼ်တွၼ်ႈၵႂႃႇၼၼ်ႉၶႃႈၼႃႇ။ ၶဝ်တေလုၵ်ႉဢဝ်တီႈဝဵင်းပူဝ်ႇတထဝ်င်ႇၼႆႉသေ သူင်ႇၵႂႃႇတီႈဝဵင်း သူင်ႇၵႂႃႇတီႈၵုၼ်မျၢတ်ႉသႅင်း မျၢတ်ႉသႅင်းၶႃႈၼႃႇ။ ဢဝ်သူင်ႇၵႂႃႇတီႈၵုၼ်မျၢတ်ႉသႅင်းၼႆႉသေ ဝၢႆးယဝ်ႉၵေႃႈၼႆ တေၶိုၼ်းသူင်ႇၵႂႃႇတီႈၼႂ်းပၢင်ႇလၢႆႇၶႃႈဢေႃႈ။ တေသူင်ႇၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉၶႃႈၼႃႇၼေႃႈ။ ၶဝ်ဝႃႈ သူင်ႇၵႂႃႇတီႈ ဢဝ်ႁိူဝ်းဢွၼ်ႇသေ တၢင်ႇၵႂႃႇတီႈၵုၼ် ယဝ်ႉၵေႃႈ ဢဝ်ႁိူဝ်းဢွၼ်ႇထႅင်ႈလမ်းၼိုင်ႈ တၢင်ႇၵႂႃႇထႅင်ႈၼႂ်းၵၢင်ပၢင်ႇလၢႆႇ။ ပေႃးယဝ်ႉၵေႃႈ တေမီးႁိူဝ်းသၢင်ႇၽေႃးလူင် မႃးႁပ်ႉၼႂ်းၵၢင်ပၢင်ႇလၢႆႇၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၽၢႆႇၸဝ်ႈၼႃႈတီႈပလိၵ်ႈႁၢၼ် မိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃႇ ၽၢႆႇၽဵဝ်ႈမွႆးယႃႈမဝ်းၵမ် မိူင်းႁူမ်ႈတုမ်မျၢၼ်ႇမႃႇၼႆႉၵေႃႈ တေပၼ်တူဝ်တၢင်ႇတၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီးၼၼ်ႉၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶႃႈၼေႃႈ။ ၶၢဝ်ႇငဝ်းငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ၵိုတ်းလိုဝ်ႈၵၢၼ်သွၼ် ၽၢႆႇဢုပ်ႉပိူင်ႇ ၸုပ်ႈထီႉ 22 ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ ယူႇတီႈ ၶၢဝ်းယၢမ်းၵၢင်ၼႂ်ၸဝ်ႉ 9 မူင်းၶႃႈၼေႃႈ။ ဢၼ်ၼႆႉၵေႃႈၼႆ ယူႇတီႈ ၽူႈၼမ်းၼႃႈထီႉၼိုင်ႈၶႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶႃႈၼေႃႈ ၸွမ်သိုၵ်းလူင် သိူဝ်ထႅၼ်ႈၼႆသေ ဢွၼ်ႁူဝ် ၼမ်းၼႃႈပိုတ်ႇပၢင်ၵႅဝ်ႈ ၵိုတ်းလိုဝ်ႈပၢင်သွၼ် ၵၢၼ်သွၼ်ၽၢႆႇဢုပ်ႉပိူင်ႇ ၸုပ်ႈထီႉ 22 ၶႃႈၼေႃႈ ဢွင်ႈတီႈႁူင်းႁဵၼ်းသိုၵ်းမၢႆ 2 တီႈငဝ်ႈငုၼ်း ၸႄႈဝဵင်းဝၢၼ်ႈႁႆးၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၼႂ်းၼၼ်ႉၶႃႈၼႃႇ တေမီးၽူႈယႂ်ႇၵူၼ်းလူင် ၼႂ်းၵူႈတပ်ႉၵူႈႁွင်ႈၵၢၼ် ႁူမ်ႈတင်းမူတ်းၶႃႈ တေမီးယူႇ 22 ၵေႃႉ လႄႈ ၶူးသွၼ်ၶႃႈၼႃႇ သြႃႇဢေႃးတႃႇၶႃႈၼေႃႈ ၼႆႉၵေႃႈမီးၵဝ်ႈၵေႃႉ ၸုမ်းၵၢၼ်လုမ်းၵေႃႈမီး 10 ၵေႃႉ လုၵ်ႈႁဵၼ်း 582 ၵေႃႉ ယဝ်ႉၵေႃႈ ႁူမ်ႇလူမ်ႈထႅင်ႈ 36 ၵေႃႉၶႃႈၼႃႇ။ ၸဵမ်ၸိူဝ်းၼႆႉ ႁူမ်ႈၵၼ်တင်းသဵင်ႈ တေမီးယူႇ 659 ၵေႃႉၼႆသေ ၶိုၼ်ႈႁွတ်ႈ ၶဝ်ႈႁူမ်ႈပၢင်ပွႆးၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၼႂ်းပၢင်ၵႅဝ်ႈၼၼ်ႉၶႃႈၼႃႇ ၽူႈၼမ်းၼႃႈထီႉၼိုင်ႈၶႃႈၼေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶႃႈၼႃႇ ၸွမ်သိုၵ်းလူင်သိူဝ်ထႅၼ်ႈ လႆႈမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႅဝ်ႈၵႂႃႇလႄႈ သပ်းလႅင်းၼႄပႃး ယိူင်းဢၢၼ်းဢၼ်လႆႈသွၼ်ၵၢၼ်ၽၢႆႇဢုပ်ႉပိူင်ႇ ဢၼ်လႆႈပိုတ်ႇပၢင်သွၼ် လွင်ႈပၢႆးပိင်ႇၺႃႇ ယဝ်ႉၵေႃႈ ၵၢၼ်သိုၵ်းၵၢၼ်မိူင်း ၸဵမ်ၸိူဝ်းၼႆႉ ငဝ်ႈၶၢမ်ႇပိုၼ်းတႆး ယဝ်ႉၵေႃႈ လွင်ႈၶိူင်ႈၸၢၵ်ႈ ၶိူင်ႈၶိုတ်းၵၢပ်ႈပၢၼ်မႂ်ႇ AI ၸဵမ်ၸိူဝ်းၼႆႉၵႂႃႇၶႃႈဢေႃႈ။ ဝၢႆးသေ ၸွမ်သိုၵ်းလူင်သိူဝ်ထႅၼ်ႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉၼၼ်ႉၼႆ ယူႇတီႈၸဝ်ႈႁၢၼ်ၶႃႈၼႃႇ ၸဝ်ႈႁၢၼ်တုမ်ႇၶမ်းသူၼ် ၽူႈၵွၼ်းႁူင်းႁဵၼ်းမၢႆ 2 ဢၼ်ပဵၼ် ၽူႈၵွၼ်းႁူင်းႁဵၼ်းမၢႆ 2 ၶႃႈၼေႃႈ ၼပ်ႉသၢင်ႈၼႄ လွင်ႈၶိုၼ်ႈယႂ်ႇ လွင်ႈယုပ်ႈယွမ်း ၼႂ်းပၢင်သွၼ် ႁႂ်ႈမေႃတိုတ်ႉ ႁႂ်ႈမေႃၸႂ်ႉတိုဝ်း ပၢႆးႁူႉပၢႆးပိင်ႇၺႃႇ ဢၼ်လႆႈႁဵတ်းသၢင်ႈၵႂႃႇၼၼ်ႉသေ ၽေႃႇၼမ်ႉၼႄတူဝ်ၵႂႃႇ ၼႂ်းၵၢၼ်ထူပ်းမိုဝ်းၶႃႈၼႃႇ။ ဢေႃႈၶႃႈ ဝၢႆးသေၼၼ်ႉၵေႃႈၼႆ ယူႇတီႈၸဝ်ႈႁၢၼ်ထိူၼ်ႇမိူင်းၶႃႈၼႃႇ လႆႈၶိုၼ်းမွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဢုပ်ႉပိူင်ႇ ယဝ်ႉၵေႃႈ လွင်ႈပၵ်းပိူင်သိုၵ်း သူင်ႇသင်ႇထိုင်လုၵ်ႈႁဵၼ်း ၸိူဝ်းဢၼ်ဢွင်ႇပူၼ်ႉ ၵၢၼ်သွၼ်ႁဵၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ပၼ်ႁႅင်းလုၵ်ႈႁဵၼ်း ၸဵမ်ၸိူဝ်းၼႆႉလႄႈၼႆ လူပ်းလင်ပၢင်ၵႅဝ်ႈ ဢွင်ႇမၢၼ်ၵႂႃႇ ဢွင်ႇမၢၼ်ၵၢၼ်ပိုတ်ႇပၢင်ၵႅဝ်ႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ ပၢင်သွၼ်ၵၢၼ်ဢုပ်ႉပိူင်ႇ ၸုပ်ႈ 22 ၼႆႉၶႃႈၼႃႇ တေတႄႇမိူဝ်ႈၼႂ်းဝၼ်းထီႉ 4 ဝၼ်း လိူၼ်ထီႉ 9 ပီ 2025 ၼႆႉသေ တေႃႇပေႃးထိုင်ဝၼ်းထီႉ 25 ဝၼ်း လိူၼ်ထီႉ 9 ပီ 2025 ၼႆႉ ၼႂ်းၶၢဝ်းယၢမ်းတၢင်းႁိုင် ၵၢၼ်သွၼ်ႁဵၼ်းၶႃႈၼေႃႈ 21 ဝၼ်းၼႆသေ တေယိူင်းဢၢၼ်းတႃႇၽိူမ်ႉထႅမ်ၵၢၼ်ၼမ်းၵတ်ႉ ႁႂ်ႈၽူႈႁပ်ႉၵၢၼ်ဢုပ်ႉပိူင်ႇ ၽူႈၸတ်းၵၢၼ် ၵူႈလွင်ႈလွင်ႈၵၢၼ်ဢုပ်ႉပိူင်ႇၶႃႈၼေႃႈ ႁႂ်ႈပေႃးမီး ႁႂ်ႈပေႃးႁူႉပွင်ႇၵၢၼ်မိူင်းၵၢၼ်သိုၵ်းၼႆလႄႈၼႆ ၵၢၼ်ဢုပ်ႉပိူင်ႇၵၢၼ်ၶၢဝ်ႇ ၸဵမ်ၸိူဝ်းၼႆႉၼႆ ႁႂ်ႈမေႃသိုဝ်ႇသၢၼ်ၵၼ်ၵႂႃႇ ၵူႈတီႈၵူႈတၢင်းၼႆလႄႈ ၸင်ႇလႆႈပိုတ်ႇပၢင်သွၼ်သေ ၸင်ႇလႆႈပဵၼ်လွင်ႈဢၼ်ယိၼ်းၸူမ်းၶွပ်ႈၸႂ်ၼႆလႄႈ ယိၼ်းၸူမ်းၶွပ်ႈၸႂ်ၼႆလႄႈ ယဝ်ႉပိုတ်ႇ ယိၼ်းၸူမ်းၶွပ်ႈၸႂ်ထိုင်လုၵ်ႈႁဵၼ်းဢၼ်ဢွင်ႇပူၼ်ႉၵၢၼ်သွၼ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၼႆ တီႉၺွပ်းဢဝ်ၵူၼ်းၸိူဝ်းမီးတၢင်းၽိတ်းၸဵတ်းၵေႃႉၼၼ်ႉသေ တေပၼ်တၢမ်ႇတၢႆၵႂႃႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းၽိတ်းပၵ်းပိူင်မၢႆမီႈႁၢဝ်ႈႁႅင်းၼႆလႄႈ ပၼ်တၢမ်ႇတၢႆၵႂႃႇ တီႈဝဵင်းသႅၼ်ဝီၶႃႈၼေႃႈ။ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၶႃႈၼႃႇ ဢၼ်လႆႈဢုမ်ၵမ်ဝႆႉတီႈဝဵင်းသႅၼ်ဝီၼၼ်ႉၼႆ လႆႈပၼ်တၢမ်ႇတၢႆ ၸၢဝ်းၶိူဝ်းမၢၼ်ႈသၢမ်ၵေႃႉလႄႈ ဢေႃႈ ၼွမ်းၽိတ်းၶႃႈၼႃႇ ၸၢဝ်းၶိူဝ်းၶႄႇသၢမ်ၵေႃႉလႄႈ ၸၢဝ်းၶိူဝ်းမၢၼ်ႈသီႇၵေႃႉၶႃႈၼႃႇ ႁူမ်ႈၵၼ်တင်းမူတ်းၵေႃႈပဵၼ်ၸဵတ်းၵေႃႉၼႆသေ ၸိူဝ်းၶဝ်ၸိူဝ်းၼႆႉ ပဵၼ်ၽူႈမီးတၢင်းၽိတ်းတၢမ်ႇၼၵ်းၼႃၶႃႈ။ မိူၼ်ၸိူင်ႉၼင်ႇဝႃႈ ႁဵတ်းၽိတ်းမၢႆမီႈၸိုင်ႈမိူင်း ႁဵတ်းၽိတ်းမၢႆမီႈ ၵမ်ႈၼမ်လႄႈ တေပဵၼ်လွင်ႈလွၵ်ႇလႅၼ်ၵိၼ်ၵူၼ်းၸိူဝ်းၼႆႉၶႃႈၼႃႇ။ ၼႆလႄႈ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ တေလႆႈ တေပၼ်တၢမ်ႇတၢႆၵႂႃႇ ၼႂ်းဝၼ်းထီႉ 26 ဝၼ်း လိူၼ်ထီႉ 9 ပီ 2025 ၼၼ်ႉၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ တၢင်းၽိတ်းၵူၼ်းၸၢဝ်းၶႄႇသၢမ်ၵေႃႉၼႆႉၶႃႈၼႃႇ တေပဵၼ်ၵဵဝ်ႇၵပ်းလူၺ်ႈလွင်ႈဢၼ် ဢထမ်ႇမတဵၵ်းတဵင်ပိူၼ်ႈ မိူၼ်ၸိူင်ႉၼင်ႇဝႃႈ ႁဝ်းဝႃႈ ဢၼ်ၵလႄႇႁၼ်ၼၼ်ႉၶႃႈၼႃႇ ဢၼ်ၶလိပ်ႉ ဢၼ်ပဵၼ်ၶလိပ်ႉၵလႄႇႁၼ် ဢၼ်မိူၼ်ၸိူင်ႉၸၢဝ်းၶႄႇၶဝ်ပေႃႉႁႅမ်ၸိူင်ႉၼၼ်ၶႃႈၼႃႇ။ ဢေႃႈ တေပဵၼ် ၸၢဝ်းၶႄႇသၢမ်ၵေႃႉၼႆႉ ပဵၼ်တၢင်းၽိတ်းၸိူင်ႉၼၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ တဵၵ်းတဵင်ပေႉၵိၼ်ပိူၼ်ႈၼၼ်ႉၶႃႈၼႃႇၼေႃႈ။ လႄႈ ၸၢဝ်းမၢၼ်ႈတႃႇသီႇၵေႃႉၼႆႉသမ်ႉၼႆ ပဵၼ်တၢင်းၽိတ်း ၽူႈလၵ်ႉၸၵ်ႉၶုတ်းၶႃႈၼေႃႈ လႄႈ ၸၵ်ႉႁိမ်ပိူၼ်ႈ ၸဵမ်ၸိူဝ်းၼႆႉသေ ဢၼ်ၼႆႉၵေႃႈ ပဵၼ်ၸၢဝ်းမၢၼ်ႈသီႇၵေႃႉၼႆလႄႈ တၢင်းၽၢႆႇၶၢဝ်ႇ တၢင်းၽၢႆႇၸုမ်း MNDAA ၶဝ်ၵေႃႈ တေပၼ်တၢမ်ႇတၢႆၵႂႃႇၸွမ်းၵၼ် ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်တၢင်းၽိတ်းၸၢဝ်းၶႄႇသၢမ်ၵေႃႉၼႆႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 28 ဝၼ်း လိူၼ်ထီႉ 8 ၶႃႈၼေႃႈ ပီ 2025 ၼၼ်ႉၼႆ ယွၼ်ႉပိူဝ်ႈၶဝ်သၢမ်ၵေႃႉၼႆႉၶႃႈၼႃႇ ၵၼ်ႉၸၼ်လူလၢႆၶူးသွၼ်ၸၢဝ်းၶႄႇၼိုင်ႈၵေႃႉ တီႈဝဵင်းသႅၼ်ဝီၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ဝၢႆးသေၵၼ်ႉၸၼ်လူလၢႆယဝ်ႉၼႆၵေႃႈ ၶိုၼ်းၶႃႈႁႅမ်တၢႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၵေႃႈ ၼႂ်းတၢင်းၽၢႆႇ ၽူႈမီးပုၼ်ႈၽွၼ်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၵေႃႈ လႆႈတီႉၺွပ်းဝႆႉသေ လႆႈပၼ်တူဝ်ႈတၢမ်ႇတၢႆၵႂႃႇ မိူဝ်ႈၼႂ်းဝၼ်းထီႉ 26 ဝၼ်း လိူၼ်ထီႉ 9 ပီ 2025 ၼၼ်ႉ မိူဝ်ႈၼၼ်ႉၼႆၶႃႈဢေႃႈ။ ၸိူဝ်းပဵၼ်ၵူၼ်းၸၢဝ်းၶိူဝ်းမၢၼ်ႈၼႆႉသမ်ႉၼႆ လႆႈပၼ် လႆႈတီႉၺွပ်းဝႆႉႁိုင်ယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်တၢင်းၽိတ်းဢၼ်လၵ်ႉၶူဝ်းၶွင် ဢၼ်ၸၵ်ႉၶုတ်း ဢၼ်လၵ်ႉဢဝ် ဢၼ်ၸၵ်ႉႁိမ်ပိူၼ်ႈ ၸဵမ်ၸိူဝ်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ တီႉၺွပ်းဝႆႉႁိုင်ယဝ်ႉ မၢင်ၵေႃႉၵေႃႈ တီႉၺွပ်းဝႆႉႁိုင်ယဝ်ႉၼႆလႄႈ လႆႈပၼ်တၢမ်ႇတူဝ်ႈတၢမ်ႇၵႂႃႇၸွမ်းၵၼ် ၼႂ်းဝၼ်းထီႉ 26 လိူၼ်ထီႉ 9 ပီ 2025 ၼၼ်ႉ မိူၼ်ၵၼ်ၶႃႈဢေႃႈ။ ၶၢဝ်ႇ တပ်ႉသိုၵ်းမၢၼ်ႈ ဢၼ်ႁႅၼ်းသၢႆသိုၵ်း ၶိုၼ်ႈလေႃႇတိုၵ်းတပ်ႉသိုၵ်းလွႆ တီႈၸႄႈဝဵင်းၵျွၵ်ႉမႄးၼၼ်ႉၼႆ ယၢမ်းတေႃႈလဵဝ်ၼႆႉ ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး 8 လၵ်းဝႆႉယဝ်ႉ။ ဢေႃႈၶႃႈ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ တင်ႈတႄႇဢဝ်မိူဝ်ႈဝၼ်းထီႉ 14 လႄႈ 15 ဝၼ်းၼၼ်ႉၼႆ သၢႆသိုၵ်းမၢၼ်ႈၶဝ် ထူဝ်းသိုၵ်းလေႃႇတိုၵ်း တပ်ႉသိုၵ်းလွႆၶဝ် ဢၼ်ပၵ်းသဝ်းဝႆႉတီႈဝၢၼ်ႈၼႃးဢၢႆၶၢၼ်ႉၼၼ်ႉသေ တိုၵ်းပေႉလႆႈယဝ်ႉၼႆလႄႈ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ လႆႈထွႆၵႂႃႇ ၵႂႃႇဢဝ်တီႈယူႇဝႆႉတီႈမူႇဝၢၼ်ႈၵျွင်ႇၶွင်ႇၶႃႈၼႃႈ ဢမ်ႇၼၼ် ႁွင်ႉဝႃႈ သၶၢၼ်းသႃႇၼႆၼၼ်ႉလႄႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်းထူဝ်းသိုၵ်းၶိုၼ်ႈၵႂႃႇၽႅဝ်ဝႆႉတီႈဝၢၼ်ႈၵျွင်ႇၶွင်ႇသေ ယၢမ်းတေႃႈလဵဝ်ၼႆႉ တင်းသွင်ၽၢႆႇ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ဝႃႈၼင်ႇၼႆၶႃႈဢေႃႈ။ တင်းသွင်ၽၢႆႇတႄႉၶႃႈၼႃႇ တၢင်းၽၢႆႇတပ်ႉသိုၵ်းမၢၼ်ႈၵေႃႈ မီးလွင်ႈလူႉသုမ်းၼမ်ၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ တၢင်းၽၢႆႇတပ်ႉပွင်းၸုသိုၵ်းလွႆၶႃႈၼေႃႈ ဢၼ်သိုၵ်းလွႆဢွၼ်ႁူဝ်ၶႃႈၼႃႇၼေႃႈ မိူၼ်ၸိူင်ႉၼင်ႇ သိုၵ်းလွႆ TNLA သိုၵ်းတၼု DPLA လႄႈ PDF ၸိူဝ်းၼႆႉၵေႃႈ မီးလွင်ႈလူႉသုမ်းၼမ်မိူၼ်ၵၼ် ဝႃႈၼင်ႇၼႆၶႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 15 ၼၼ်ႉၵူၺ်းၼင်ႇၵဝ်ႇၶႃႈၼႃႇ တွၼ်ႈတႃႇသိုၵ်းမၢၼ်ႈၶဝ်ၼႆႉ တွၼ်ႈတႃႇတေယိုတ်းသိမ်းဢဝ်လႆႈၶိုၼ်းဝဵင်းၵျွၵ်ႉမႄးၼၼ်ႉၼႆ ၸႂ်ႉႁိူဝ်းဝိၼ် Y-12 ၶႃႈၼႃႇ မႃးပွႆႇမၢၵ်ႇမႆႉ ဢမ်ႇယွမ်း 70 လုၵ်ႈ တီႈဝၢၼ်ႈပျွင်ႇၶွင်ၶႃႈၼႃႇ တီႈဝၢၼ်ႈသၶၢၼ်းသႃႇၼၼ်ႉ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ တၢင်းၼႂ်းပိုၼ်ႉလိၼ်ၼႆၵေႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉ ထူဝ်းသိုၵ်းၶိုၼ်ႈလေႃႇတိုၵ်း ႁၢဝ်ႈႁၢဝ်ႈႁႅင်းႁႅင်းသေ ႁဵတ်းႁႂ်ႈတပ်ႉသိုၵ်းလွႆ TNLA ၶဝ်ၵေႃႈ လႆႈထွႆပၼ်မၢင်ပိုၼ်ႉမၢင်တီႈၵႂႃႇၶႃႈၼႃႇ။ တွၼ်ႈတႃႇတၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈၼႆ တွၼ်ႈတႃႇတေဢမ်ႇလႆႈထွႆပၼ်ၼၼ်ႉၼႆၵေႃႈ တိုၵ်ႉႁဵတ်းသၢင်ႈတပ်ႉႁၢင်ႈႁႅၼ်း ယဝ်ႉၵေႃႈ ႁပ်ႉတိုၵ်းဝႆႉ ႁၢဝ်ႈႁၢဝ်ႈႁႅင်းႁႅင်းမိူၼ်ၵၼ်ယူႇၶႃႈ။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းတႄႉၼႆ ယွၼ်ႉပိူဝ်ႈဝႃႈပဵၼ်ပၢင်တိုၵ်းႁၢဝ်ႈႁႅင်းၼႆလႄႈ လႆႈငိူင်ႉဝႄႈပၢင်တိုၵ်းဝႆႉႁိုင်ယဝ်ႉၼႆလႄႈ လွင်ႈလူႉသုမ်းမၢတ်ႇၸဵပ်း ၵူၼ်းဝၢၼ်ႈၵူၼ်းမိူင်းတႄႉ ဢမ်ႇမီးၶႃႈၼႃႇ။ ၵူၺ်းၵႃႈဝႃႈ လွင်ႈႁိူၼ်းယေးလႆႈလူႉၵွႆတႄႉ မီးယူႇၶႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ ၵူၼ်းမိူင်းၸိူဝ်းပၢႆႈၽေး ၼႂ်းၸႄႈဝဵင်းၵျွၵ်ႉမႄးၼႆႉၼႆၵေႃႈ လူဝ်ႇတၢင်းၸွႆႈထႅမ်ဝႆႉတင်းၼမ်ၶႃႈဢေႃႈ။ ႁူမ်ႈထိုင်ပႃး ၼႂ်းၸႄႈဝဵင်းသီႇပေႃႉၶႃႈၼႃႇ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ သိုၵ်းမၢၼ်ႈၶဝ်ၼႆႉၵေႃႈ မိူဝ်ႈတႄႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 24 ဝၼ်းလိူၼ်ထီႉ 9 ပီ 2025 ၼၼ်ႉၵေႃႈၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ဢၼ်ႁွတ်ႈထိုင်ဝႆႉတီႈဝၢၼ်ႈၼႃးဢၢႆႈၶၢၼ်ႉၼၼ်ႉၼႃႇ လူလၢႆၵၼ်ႉၸၼ် ၼၢင်းယိင်း ဢသၢၵ်ႈဢမ်ႇတဵမ် 18 ၶႃႈၼႃႇ ၵေႃႉၼိုင်ႈ ဝၢႆးသေ လူလၢႆၵၼ်ႉၸၼ်ယဝ်ႉၼႆၵေႃႈ ၶႃႈႁႅမ်တၢႆၼႆႉၵေႃႈ ပဵၼ်လွင်ႈဢမ်ႇလီၶႃႈၼႃႇ ပဵၼ်လွင်ႈပူၼ်ႉပႅၼ်ၵၢၼ်သုၼ်ႇလႆႈသုၼ်ႇပဵၼ်ၵူၼ်းၶႃႈၼေႃႈ။ ပေႃးဝၼ်းမႃးၼႆ သိုၵ်းလွႆၶဝ်တေၶိုၼ်းပၼ်တၢမ်ႇၶႃႈၼႃႇ ၵေႃႉဢၼ်မိူၵ်ႈလိူင်ႇၼၼ်ႉၼႃႇ သိုၵ်းလွႆၶဝ်တေၶိုၼ်းပၼ်တၢမ်ႇယူႇၶႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈတၢင်ႇဝႆႉပၼ် တီႈၶွမ်ႇမႅၼ်ႉလႆႈယူႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၶဝ် တီႈမႃးပၼ်ဢဵၼ်ပၼ်ႁႅင်းၶႃႈ။ မႂ်ႇသုင်ၶႃႈ။